မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မိူဝ်ႈၼႆႉၵေႃႈ မႃးၺႃးၸွမ်းႁဝ်းၶႃႈထႅင်ႈ ၼႂ်းၶွင်ႉ ၸၢႆးပူႇၶမ်းၶႃႈ ပီႈၼွင်ႉ။ မႃး မိူဝ်ႈၼႆႉ ဢွၼ်မႃးၵိၼ်ၼမ်ႉၽိတ်ႉ ၼမ်ႉၽိတ်ႉၼွၵ်ႈၶႃႈ ပီႈၼွင်ႉ၊ ၼမ်ႉၽိတ်ႉပႃၶႃႈၼေႃႈ ၼႃႇ။ ၼႆႉၶႃႈ ပီႈၼွင်ႉ ၼမ်ႉၽိတ်ႉၼွၵ်ႈ ၼမ်ႉၽိတ်ႉထူဝ်ႇၼဝ်ႈၶႃႈ။ ၼႆႉ ဢၼ်ၼႆႉပဵၼ်ၽၵ်းၼွၵ်ႈၶႃႈၼႃႇ ပီႈၼွင်ႉ။ ၽၵ်းၼွၵ်ႈ ၽၵ်းၵပ်း ၵိၼ်ၵပ်းၽၵ်းၼွၵ်ႈၶႃႈ။ ၽၵ်းၼွၵ်ႈ ၶႂ်ႈယၢၵ်ႇၵိၼ်ဢၼ်ၼႆႉ။ ၵိၼ်ၼႆႉ လွင်ႈၵိၼ်။ ผักอะไรเนี่ย ไม่อร่อย ၽၵ်းၼွၵ်ႈ လူၵ်ႈ ၽၵ်းၼွၵ်ႈ။ ဢၼ်ၼႆႉၶႃႈ ပဵၼ်ၽၵ်းၼွၵ်ႈၶႃႈ ပီႈၼွင်ႉၼေႃႈ။ ပေႃးႁၼ်ၽၵ်းလီလီၼႆႉ เขามองไม่เห็นอะไรอะ ၼႆႉၶႃႈ မႃး မႃးၶႃႈ ပီႈၼွင်ႉ မႃး ၵိၼ်ၶဝ်ႈၸွမ်းၵၼ်ၶႃႈ။ ၵိၼ်ၼႃႇ မႃး ၵိၼ်ၼမ်ႉၽိတ်ႉၶႃႈ ပီႈၼွင်ႉ ၼမ်ႉၽိတ်ႉၼွၵ်ႈၶႃႈ။ မႃး ၼႆႉၶႃႈ ပီႈၼွင်ႉ ၸဝ်ႈႁၼ်လီ ၼမ်ႉၽိတ်ႉၼွၵ်ႈၵပ်း ၽၵ်းၼွၵ်ႈၶႃႈ။ မႃးၶႃႈ ပီႈၼွင်ႉ။ พ่อขอช้อนมาเลยอะ พ่อขอเนี่ย เอาช้อนให้มันนะ သင်ႇၶဝ်ႈၸၢၼ်ၼမ်ႉမၼ်းမႃး ပၼ်ၼႆႉ။ พ่อ หนูอยากกินอันนี้มากอะ ဢၼ်ၼႆႉ ပေႃႈ ၵိၼ်ဢၼ်လႂ် ၵိၼ်ၶဝ်ႈဢဝ်ၵၼ် မေႃမႃးၵိၼ်။ ၼႆႉၶႃႈ ပဵၼ် ဢဝ်လႄႈ ပေႃႈပၼ် လႄႈ ပေႃႈပၼ် လႄႈ ပေႃႈပၼ် ပႆဢဝ် ပႆဢဝ် မႃး ၵွင်ႇမၼ်း ၼႂ်းၵွင်ႇၼၼ်ႉၼႃႇ လုၵ်ႈမႃး။ ၵွင်ႇလဵၵ်ႉလဵၵ်ႉဢႃႈ။ မႃး မႃး မႃး။ ၶႃႈလႄႈၼႃႇ။ ၼႆႉ။ ၽၵ်းမၼ်းသီႇ ဢႃႈ။ မၼ်းသီႇၼႆႉ။ ၶႃႈ ၶႃႈ ၼႆႉဝႃႈ မၼ်းပိုတ်ႇပိၵ်ႇ ပိုတ်ႇပိၵ်ႇ။ မၼ်းပဵၼ်ယၢင်ႇၼၼ်လႄႈ လုၵ်ႈ။ ပိုတ်ႇတူၺ်းတီႈ။ ဢၼ်ၼႆႉ မႆႈမီးၾႆးလႄႈ။ သၼိမ်ၵိၼ်မူတ်းယဝ်ႉၼႃႇ မႆႈလီယဝ်ႉ။ မိူဝ်ႈဝၼ်းၼၼ်ႉ သိုဝ်ႉမႃးၽိတ်းၶႃႈ ပီႈၼွင်ႉ၊ သိုဝ်ႉမႅၵ်ႉမႃးၽိတ်း။ မီးပဵၼ်သၢမ်သီႇဢၼ်ၶႃႈ၊ မၼ်းပဵၼ်ၶွင်ဢၢႆႇၾူၼ်းၶႃႈၼေႃႈ။ ၶွင်ၸဝ်ႈဢၢႆႇဢႅၼ်ႇတရွႆႉ မၼ်းသႂ်ႇၵၼ်လႆႈၶႃႈ လႆႈပီႈၼွင်ႉ။ မႃးၶႃႈ မႃးၶႃႈ ၵိၼ်ၶဝ်ႈၸွမ်းၵၼ်ၶႃႈ။ ၼူၸႃႉၵိၼ်ၶဝ်ႈဝႃႈလုၵ်ႈ။ ၵႂႃႇႁႃယင်။ မႃးၶႃႈ ၵိၼ်ၼမ်ႉၽိတ်ႉၸွမ်းၵၼ်ၶႃႈ ပီႈၼွင်ႉ။ တေဢဝ်မိုဝ်းၵိၼ်ၶႃႈ ပီႈၼွင်ႉၼေႃႈ၊ မိုဝ်းယိပ်းၵိၼ်ၶႃႈ။ ၼမ်ႉၽိတ်ႉပႃၶႃႈ ပီႈၼွင်ႉ။ ၵိၼ်ၼမ်ႉၽိတ်ႉပႃၸွမ်းၵၼ်ၶႃႈ ပီႈၼွင်ႉ။ ၶႃႈ ร้องไห้ သဵင်ဢွၼ်ႇလုၵ်ႈ။ ဢွၼ်ႇ ဢွၼ်ႇ။ ร้องไห้ค่ะ မႂ်ႇသုင်ၵူႈၵေႃႉၶႃႈ မႃးၶႃႈ ပီႈၼွင်ႉ။ เขาอยากดูการ์ตูนหรือเปล่า พ่อเขาไม่ให้ดูการ์ตูนเหรอ พ่ออนุญาตให้หนูดูเหรอ ၽၵ်းၼွၵ်ႈၶႃႈ ပီႈၼွင်ႉ။ မိူဝ်ႈၼႆႉ ပေႃးၵၢၼ်မႃးၶမ်ႈၼႆႉ ဢမ်ႇတၼ်းႁဵတ်းၽၵ်းၶႃႈၶႃႈ၊ ႁဵတ်းၵိၼ်ၼမ်ႉၽိတ်ႉ။ သႂ်ႇမၢၵ်ႇၽိတ်ႉၼမ်ပႅတ်ႈဢိတ်းၶႃႈ။ พ่อขา หนูอยากนอนต่อค่ะ ပေႃးၵိၼ်ၶဝ်ႈယူႇလုၵ်ႈ။ หนูอยากนอนต่อมากเลย ၼင်ႈၵွၼ်ႇ ၼင်ႈၵွၼ်ႇ ပေႃးၵိၼ်ၶဝ်ႈၵွၼ်ႇ။ ၼင်ႈတၵ်းမႄႈ ၼင်ႈတၵ်းမႄႈၼႆႉ။ พ่อขา นอนมาเลยอะ เอาทิชชู่มา မၢၵ်ႇလၢင်းၶူၼ်ၶႃႈ ပီႈၼွင်ႉ။ ၽႃႇ ထူဝ်ႇပူင်။ ၽၵ်းၼွၵ်ႇၼႆႉ ၶဝ်ဝႃႈမၼ်းပဵၼ်ယႃႈၶႃႈပီႈၼွင်ႉ၊ ၵိၼ်ၽၵ်းၼွၵ်ႇၼမ်ၼမ်။ ပႃႈပႃႈ ပႃႈၵေႃႈလုၵ်ႉၶိုၼ်ႈ ပႃႈၵေႃႈလုၵ်ႉၶိုၼ်ႈၵွၼ်ႇ။ ၵမ်းမႃးလုၵ်ႈ ၵမ်းမႃး ၵမ်းမႃး တဵၼ်းလုၵ်ႈ။ မႃးၵွၼ်ႇ မႃး မႃးၵွၼ်ႇ ယႃႇပေပိုတ်ႇ ယႃႇပေပိုတ်ႇ မႃး။ ဢိူဝ်ႈ ၵမ်းၵွႆႈတဵၼ်း ၵမ်းၵွႆႈတဵၼ်း လဵဝ်လၢႆႉသူတ်းၵွႆႈတဵၼ်းလုၵ်ႈ မႃး ၼေႃႈ။ မႃးၵွၼ်ႇ ယႃႇပေလဵၼ်ႈၼႃႇ။ ဢဝ်ပႆလဵၼ်ႈၼႃႇလုၵ်ႈ။ လဵဝ်လၢႆႉသူတ်းၵွၼ်ႇ။ မႃး မႃး ၼင်ႈၵပ်းပေႃႈလီလီ မႃး။ ယၢႆႉဝႆႉၼႃႇ။ သိုဝ်ႉပႃထူမႃးႁႂ်ႈၵိၼ်ၼမ်ႉၽိတ်ႉၶႃႈ ပီႈၼွင်ႉ။ မႃးၼင်ႈၵၼ်လီလီ လုၵ်ႈမႃး။ ဢိူဝ်ႈ မႃးၼင်ႈလီလီ ၵိၼ်ၶဝ်ႈၼူမ်မႃး ၵိၼ်ၶဝ်ႈၼူမ်။ ဢၢႆ ဢၢႆၶဝ်ၼၼ်ႉ ဢၢႆၼၼ်ႉ ဢၢႆၶဝ် ၼၼ်ႉ လူင်း လူင်းတူၺ်းၼမ်ၼၼ်ႉ ၼၼ်ႉ ႁႂ်ႈလုၵ်ႈဢၢႆၶဝ်။ မၢၵ်ႇၽိတ်ႉၵေႃႈ ထိုင်ၼႆႉၼႃႇၶႃႈ ပီႈၼွင်ႉ။ ဢမ်ႇႁႆႈလူး ဢမ်ႇႁႆႈ ပိူၼ်ႈႁႆႈ။ ဢႃႈ လုၵ်ႈ။ ဢဝ်ၼမ်ႉတူဝ်မႃးလုၵ်ႈ။ ထိုင်မႃး ၸပ်းလီလီ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ဢူဝ်ႇၶေႇ ဢူဝ်ႇၶေႇ။ พ่อคะ ขอไปวัดนี้ได้ไหม ၽဵတ်းၵေႃႈၽဵတ်းလီၼႃႇၶႃႈ ပီႈၼွင်ႉ။ ဢူဝ်ႇၶေႇ မႂ်ႇသုင်ၵူႈၵေႃႉၶႃႈ တွၼ်ႈတႃႇၺႃးၵၼ်ထႅင်ႈၶႃႈ ပီႈၼွင်ႉၼေႃႈ။ ပုၼ်ႈၼႃႈ ၶလိပ်ႉၼႆႉလႆႈလႄႈ ပေႃးမၼ်းၼႆႉၼေႃႈ။ ขอไปเที่ยวตรงนี้ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၵွၼ်ႇလုၵ်ႈ မႂ်ႇသုင်ၵွၼ်ႇ ပေႃးလႄႈ မႃး။ พ่อคะ ဢိူဝ်ႈ မႂ်ႇသုင်ၵွၼ်ႇ မႂ်ႇသုင်ၵွၼ်ႇ ပေႃးလႄႈ။ ขอไปด้วยสองคน မႂ်ႇသုင်ၵွၼ်ႇၼႃႈ မႂ်ႇသုင်ၵွၼ်ႇ မႂ်ႇသုင်ၵွၼ်ႇ မႂ်ႇသုင်ၶႃႈ။ กดไลค์กดแชร์ให้หนูหน่อยครับ กดไลค์กดแชร์ให้หนู